ဢေႃႈၶႃႈ မႂ်ႇသုင်ၶႃႈ။ ၶလိပ်ႉဢၼ်ၼႆႉၵေႃႈ မီးၵူၼ်းထၢမ်ၶႃႈမႃး တၢင်းတိၵ်ႉတွၵ်ႉၶႃႈ ယဝ်ႉၵေႃႈ ထူဝ်းထၢမ်မႃးသုၼ်ႇတူဝ်ၶႃႈၼေႃႈ။ ၵေႃႈ ၶဝ်ထၢမ်ၶႃႈမႃးဝႃႈ ပေႃးလင်ယဝ်ႉ တေလႆႈသင် ၼႆၶႃႈဝႃႈၼႃႇ။ ၶႃႈၵေႃႈ ပေႃးတေဝူၼ်ႉလႆႈၼေႃႈ။ ၵူၺ်းၵႃႈ ၶႃႈတႄႉ ၶႃႈဢမ်ႇၶႂ်ႈဢဝ်ၶႅပ်းႁၢင်ႈပိူၼ်ႈၶိုၼ်ႈ မိူၼ်ၼင်ႇတၢင်ႇၵေႃႉ ၶႃႈဢမ်ႇၶႂ်ႈဢဝ်ၶေႃႈၵႂၢမ်းပိူၼ်ႈၶိုၼ်ႈ ဢမ်ႇၸႂ်ႈဝႃႈဢမ်ႇမေႃၶႃႈၼေႃႈ။ ၶႃႈ ၶဝ်ၵေႃႈပေႃးမေႃယူႇ ဢဝ်ၶႅပ်းႁၢင်ႈပိူၼ်ႈၶိုၼ်ႈ ဢဝ်ၶေႃႈၵႂၢမ်းပိူၼ်ႈၶိုၼ်ႈ။ ၵူၺ်းၵႃႈ ပေႃးႁဝ်းႁဵတ်းၼၼ်ၼႃႇ မၼ်း ႁဝ်း ထႆးၶဝ်ႁွင်ႉ ပိုတ်ႇၽိူၺ်ၼေႃႈ၊ တႆးႁဝ်းၵေႃႈ တေႁွင်ႉဝႃႈ ႁႂ်ႈတၢင်ႇပျႃးၼႆႉ။ ၵႂႃႇၼႄ ဢၼ်ပိူၼ်ႈထၢမ်မႃးတီႈႁဝ်း ပိူၼ်ႈၵေႃႈ ဢမ်ႇပေႃးၶႂ်ႈႁတ်းထၢမ်ၼေႃႈ။ ၶဝ်ထၢမ်မႃးဝႃႈ ပေႃးလင်ယဝ်ႉ တေလႆႈသင်၊ ပေႃးဢမ်ႇလင်ယဝ်ႉ တေလႆႈသင် ၼႆဝႃႈၼေႃႈ။ ၶႃႈတေတွပ်ႇၼႄ မိူဝ်ႈသၢမ်ၵူၵ်းၼၼ်ႉ၊ သၢမ်ၵူၵ်းၼၼ်ႉ တေမီး လဝ်ႈပီႇ ၵူၼ်းဢူးၼေႃႈ၊ ယဝ်ႉၵေႃႈ ဢီႈသင်ထႅင်ႈၵေႃႉၼၼ်ႉ ၶဝ်ပဵၼ်ပေႃႈၵႃႉၶၢႆမူႁေၵေႃႈ ၶၢႆသၢတ်ႇႁေၵေႃႈ ငဝ်းလၢႆး ဢဝ်တိုဝ်ႉတၢင်းႁေလႄႈ ႁဵတ်းႁႂ်ႈၶဝ်သၢမ်ၵေႃႉ လူင်လင်ၶဝ်ႈၼႂ်းပၢင်တိုၵ်းၵႂႃႇ။ ယွၼ်ႉပိူဝ်ႈၶဝ်တိုၵ်းၶႅၼ်ႇ ၽႂ်ၽႂ်ၵေႃႈၶႂ်ႈလႆႈၶဝ်ၼေႃႈ၊ ၽႂ်ၽႂ်ၵေႃႈၶႂ်ႈဢဝ်ၶဝ်ပဵၼ်ၵူၼ်းၶဝ်ၼေႃႈ မၢႆၼိုင်ႈ ၼႂ်းသၢမ်ၵူၵ်း။ ၵမ်းၼႆႉ ပေႃးဢဝ်ငဝ်းလၢႆးပၢၼ်မႂ်ႇၼေႃႈ ငဝ်းလၢႆးသူဝ်ႇသျႄႇမီႇတီႇယႃႇ မိူၼ်ၼင်ႇမိူင်းထႆးၼေႃႈ ၵၼ်ၸွမ်ၽလင်းလင် ၽၢႆႇၵၢၼ်မိူင်းၶဝ် ၶဝ်ၵေႃႈၶႂ်ႈၸုင်ၸၼ်မႃးယူႇလူၺ်ႈ ၸၢၵ်ႈၵႂႃႇၸိူဝ်းၼႆႉ မၼ်းၵေႃႈမီးၼေႃႈ။ ၵမ်းၼႆႉ ပေႃးဢဝ်ငဝ်းလၢႆးၼႂ်းတႆးႁဝ်းၼႆႉ ႁဝ်းမႃးတူၺ်းလုင်းဢွင်ႇ လုင်းဢွင်ႇမၼ်းလင်ၼႆၸႃႉ။ ပေႃးဝႃႈလုင်းဢွင်ႇယွၼ်းၶိုၼ်ႈၶျွင်ႈၽႂ်ၼႆ ဢမ်ႇမီးၽႂ်ႁပ်ႉ ဢမ်ႇမီးၼႃႇ။ ပေႃးဝႃႈမိူဝ်ႈၽွင်းယၢမ်းၵဝ်ႈၶျွင်ႈတဵမ်ၼၼ်ႉၼႃႇ သင်ၶဝ်ႁူႉဝႃႈပဵၼ်လုင်းဢွင်ႇၼႆ ၶဝ်တေထိပ်ႇၵူၼ်းၵေႃႉဢၼ်ဢမ်ႇပေႃးလင်ၼၼ်ႉ ဢမ်ႇပေႃးၼၼ်ႉ ဢမ်ႇၼၼ်ၵေႃႈ ၵူၼ်းၸမ်ၸႂ်ၶဝ်ၼၼ်ႉ ၶဝ်တေဢဝ်လုင်းဢွင်ႇၶိုၼ်ႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢိင်ၼိူဝ်ငဝ်းလၢႆးသူဝ်ႇသျႄႇမီႇတီႇယႃႇၼႆႉ သင်ဝႃႈၸဝ်ႈၵဝ်ႇလင်ၼႂ်းသူဝ်ႇသျႄႇမီႇတီႇယႃႇၼႆႉ ပဵၼ်တိုဝ်ႉတၢင်းၸဝ်ႈၵဝ်ႇတႄႉတႄႉဝႃႈဝႃႈၶႃႈ။ လဵၼ်ႈၾဵတ်ႉပုၵ်ႉၵေႃႈလႆႈငိုၼ်း၊ လဵၼ်ႈတိၵ်ႉတွၵ်ႉၵေႃႈလႆႈငိုၼ်း၊ လဵၼ်ႈယူႇထုပ်ႉၵေႃႈလႆႈငိုၼ်း ပေႃးမီးၵူၼ်းတူၺ်းၼမ်။ ဢဝ်လွင်ႈၸႂ်ႉၸၢႆႇႁဝ်းၼၼ်ႉႁမ်ႉ ႁႂ်ႈပဵၼ်မႃးပဵၼ်လၢႆးလႆႈႁဝ်းၶိုၼ်းၼေႃႈ။ မိူဝ်ႈလဵဝ်ၵူၼ်းတင်းၼမ်ဢွၼ်ၵၼ်ႁဵတ်းၸိူင်ႉၼႆ။ ၵွပ်ႈၼၼ်လႄႈ ၶႃႈၶႂ်ႈၶိုၼ်းမႃးတွပ်ႇဝႃႈ ပေႃးႁဝ်းလင်ၼႂ်းသူဝ်ႇသျႄႇမီႇတီႇယႃႇ လုၵ်ႉတီႈၵူၼ်းယူဝ်းယူဝ်းသေ မႃးပဵၼ်ၵူၼ်းၵႃႉၵူၼ်းၶၢႆ၊ ပေႃးႁဝ်းမၢၵ်ႈမီးလူၺ်ႈၵၢၼ်ၵႃႉၵၢၼ်ၶၢႆ လုၵ်ႉတီႈၵၢၼ်ၵႃႉၵၢၼ်ၶၢႆသေလႄႈ မႃးပဵၼ်ၵုမ်ႇပၼီႇၵေႃႈလႆႈၼႃႇၼေႃႈ၊ လုၵ်ႉတီႈၵုမ်ႇပၼီႇသေ မႃးလဵၼ်ႈၵၢၼ်မိူင်းၵေႃႈလႆႈၼႃႇ၊ လုၵ်ႉတီႈၵၢၼ်မိူင်းႁေ ၶိုၼ်ႈမိူဝ်းမိူင်းၵိူတ်ႇၶိုၼ်းၵၼ်ၼေႃႈ၊ မိူင်းၵဝ်ႇၶိုၼ်းၼႃႇ။ ၼႆႉၶႃႈၶႂ်ႈမႃးပၼ်ၵႂၢမ်းတွပ်ႇဝႃႈ ငႃႈဝႃႈငိုၼ်းၽႂ်မီးၵေႃႈတိုၼ်းၸႃႉ၊ ငႃႈဝႃႈငိုၼ်းႁွမ်ၼမ်ၵိုၼ်းၸွင်ႇမၢၵ်ႈ၊ ငႃႈဝႃႈငိုၼ်းႁဝ်းတိုၼ်းလူဝ်ႇမေႃၸၢႆႇၼႃႇ၊ တႃႇၵႆႇၶူဝ်ဢွၵ်ႇပၢႆႈ လေႃးၵသီႇမႄႈၼႆႉၼေႃႈ။ ၵွပ်ႈၼၼ်လႄႈ ၶႃႈၶႂ်ႈပၼ်တၢင်းႁၼ်ထိုင်တႄႉၵေႃႈဝႃႈ ပေႃးႁဝ်းၶႃႈလူင်လင်ၼႂ်းမီႇတီႇယႃႇယဝ်ႉ ႁဝ်းၵႂႃႇတၢင်းလႂ်ပႆတၢင်းလႂ်ၵေႃႈငၢႆႈ၊ ယဝ်ႉၵေႃႈလွင်ႈႁႃငိုၼ်းၼႆႉၵေႃႈငၢႆႈ။ မိူၼ်ၸိူင်ႉၼင်ႇ ငိုၼ်းၼႆႉ ပေႃးပဵၼ်ငိုၼ်းထႆးၼႆႉ မၢင်ႁဵင်ၼႆႉ မီးၼူၼ်ႇၼႂ်းလူမ်းၼႆႉ ႁဝ်းဝၵ်ႉဢဝ်ၶၢဝ်းလႂ်ၵေႃႈလႆႈ။ ဢမ်ႇၼၼ်ၵေႃႈ ပေႃးမိူဝ်ႈၽွင်းပုင်တႅၵ်ႈငိုၼ်း မီးၼူၼ်ႇၼႂ်းလူမ်းၼၼ်ႉၼႆႉ ႁဝ်းလူဝ်ႇမေႃႁၢင်ႈၼႅင်ႈ ႁၢင်ႈပႅၵ်ႉၼေႃႈ။ ငိုၼ်းၼၼ်ႉ မၼ်းတေမႃးၶမ်ၼႂ်းၼႅင်ႈၼႂ်းပႅၵ်ႉႁဝ်းၸိူင်ႉၼၼ်။ ၵွပ်ႈၼၼ်လႄႈ ၶႂ်ႈႁႂ်ႈၼွင်ႉၼွင်ႉၶဝ် ၸိူဝ်းၸႂ်ႉသူဝ်ႇသျႄႇမီႇတီႇယႃႇၼၼ်ႉ လူဝ်ႇႁႂ်ႈလင်။ ပေႃးလင်ယဝ်ႉ ယုၵ်ႉတူဝ်ယၢင်ႇ ႁဝ်းဢဝ်ၼွင်ႉသႅင်ဝႃႈၼၼ်လႄႈ၊ ၼွင်ႉသႅင်တီႈယူႇလမ်းပၢင်းၼၼ်ႉ မိူဝ်ႈမၼ်းတေတႄႇလင်ၼၼ်ႉ ၵူႈၵေႃႉၵေႃႈႁူႉၼေႃႈ။ မၼ်းလႆႈလၢတ်ႈဢွၵ်ႇဝႃႈ တင်းလၢႆးတင်းၶဵဝ်ၼႆႁေ ၵမ်းလိုၼ်းမႃး ၽိူဝ်ႇပိူၼ်ႈမီးလွင်ႈယၢပ်ႇၸႂ်ဢိတ်းဢီႈၼႆ ပိူၼ်ႈသူင်ႇၶေႃႈၵႂၢမ်းႁႃမၼ်းႁေ လွင်ႈဢၼ်မၼ်းယၢမ်ႈလႃႇဝႆႉၼၼ်ႉ ပိူၼ်ႈလိုမ်းပႅတ်ႈယဝ်ႉ။ ယဝ်ႉၵေႃႈ ၶႃႈၵေႃႈယၢမ်ႈလၢတ်ႈၼႄပွၵ်ႈၼႃႇ၊ တႆးႁဝ်းၼႆႉ မၼ်းမေႃလိုမ်းငၢႆႈၼႃႇ။ ယုၵ်ႉတူဝ်ယၢင်ႇ မၢၼ်ႈပႄႉၵိၼ်ႁဝ်းမႃး ၶၢဝ်းတၢင်း 70 ပီ 80 ပီၼႆႉ တႆးႁဝ်းတင်းလိုမ်းၶိုၼ်း။ ဝၼ်းၼိုင်ႈမႃး မၼ်းတေလိုမ်းၵႂႃႇၵူၺ်းၼႆၼေႃႈ။ ဢၼ်တႆးတေဢမ်ႇမေႃလိုမ်းၼႆႉ လွင်ႈတႆးတေႃႇတႆး ၶီႇၼိၵ်ႈတဵၵ်းတဵင်ၵၼ်။ ယုၵ်ႉတူဝ်ယၢင်ႇ ဢၼ်ၸၢႆးမူးႁွင်ႉၵႂၢမ်းမႃးဝႃႈ ယၢမ်းတႆးမိူၼ်လိင်းတူၵ်းတူၼ်ႈမႆႉ ယၢမ်းတႆးမိူၼ်ငၢႆးၵႂၢႆးၶမ်ဢူင် ဢၼ်ဝႃႈၼၼ်ႉၼႃႇ။ တႆးတေႃႇတႆးတိုၵ်းၵၼ် ၵွင်သၢမ်ၵွင်သီႇ။ ဢၼ်တႆးတေဢမ်ႇလိုမ်းၼႆႉၼႆႉ ဢၼ်ၸဝ်ႈပၢင်ၾႃႉ ၸဝ်ႈယွတ်ႈသိုၵ်း ပိုတ်ႇပၢင်တိုၵ်းၸူးၵၼ် ၸၢၵ်ႈၵႃႈၸိူဝ်းၼႆႉ တႆးတေဢမ်ႇလိုမ်းလႆႈ။ ဢၼ်ၸိူဝ်းၼၼ်ႉတႄႉ ဢၼ်ပိူၼ်ႈႁဵတ်းတေႃႇႁဝ်းၼၼ်ႉတႄႉ တႆးမေႃလိုမ်းၼႃႇ။ ၵွပ်ႈၼၼ်လႄႈ ဢိင်ၼိူဝ်ငဝ်းလၢႆးတိုဝ်ႉတၢင်း မီးၵူၼ်းထၢမ်မႃးဝႃႈ ပေႃးႁဝ်းလင်ယဝ်ႉ ႁဝ်းတေလႆႈသင်၊ ႁဝ်းတေႁဵတ်းၵိၼ်ၵၢၼ်သင်ၼႆၼေႃႈ။ ပေႃးႁဝ်းလင်ယဝ်ႉၼႆ ႁဝ်းယုၵ်ႉတူဝ်ယၢင်ႇတူဝ်ၶႃႈႁဝ်းၼေႃႈ၊ မိူဝ်ႈၶႃႈပႆႇလင်ၼႆ ၶႃႈၵေႃႈၶတ်းၸႂ်ၶူၼ်ႉၶႂႃႉ ဢပုမ်ႇဢၼ်ယဝ်ႉဢၼ်မႃးၶႆႈၼႄ။ ၵမ်းၼႆႉ ၽိူဝ်ႇထိုင်ၶႃႈလင်ယဝ်ႉ ၶႃႈၵေႃႈ ထူဝ်းမိူဝ်းႁႃ တူဝ်တႅၼ်းတႅၼ်းၽွင်းမိူင်း မီးတႄႉ ၶႃႈၶႂ်ႈၸွႆႈၵၼ်ၶႃႈၼႃႇ။ ၽိူၵ်ႇၼၼ်ႉ ဢၼ်ၶႃႈထၢမ်ၵႂႃႇၼၼ်ႉ တူဝ်တႅၼ်းတႅၼ်းၽွင်း ဢမ်ႇတွပ်ႇလႆႈၼႃႇ။ ဢဝ်ၵႂႃႇတႅၼ်းၽွင်း တႅၼ်းၽွင်းမႃးတွပ်ႇၼႃႇ။ လေႃႇ လုၵ်ႈဢွၼ်ႇၵေႃႉၼႆႉ ဢသၢၵ်ႈလႆႈၵႃႈႁိုဝ်ၼႆ မိူဝ်ႈၼၼ်ႉၼႆႉ မိူဝ်ႈ 2019 ၼေႃႈ။ မိူဝ်ႈလဵဝ်ၵႃႈႁိုဝ် မိူဝ်ႈၼၼ်ႉ ဢသၢၵ်ႈၶႃႈ တေလႆႈမွၵ်ႈၵႃႈႁိုဝ် 34 ၸိူင်ႉၼႆၶႃႈယဝ်ႉ။ 33 34 မိူဝ်ႈလဵဝ် 38 ၼေႃႈ။ ပူၼ်ႉမႃးၶၢဝ်းတၢင်း 6 ပီၼေႃႈ၊ 5 ပီပၢႆ 6 ပီၼေႃႈ။ ၵွပ်ႈၼၼ်လႄႈ ၶႃႈၵေႃႈလႆႈလၢတ်ႈၵႂႃႇ ၸွမ်းၼင်ႇၶႃႈၶႂ်ႈလၢတ်ႈ ဢၼ်ၶႃႈၶႂ်ႈပဵၼ်ၸႃႉၵႂႃႇၸိူဝ်းၼႆႉ။ ၵွပ်ႈၼၼ်လႄႈ လုၵ်ႉတီႈၶႃႈယၢမ်ႈၸွႆႈၵၢၼ်ၵၼ်ၼၼ်ႉလႄႈ ၵူၼ်းၵေႃႈဢွၼ်ၵၼ်ႁူႉၸၵ်းၶႃႈတင်းၼမ်။ ပေႃးၶႃႈမႃးလၢႆႉသူတ်းတၢင်းၾဵတ်ႉပုၵ်ႉၼႆႉ ၵၢင်ၶမ်ႈတေႃႇမိူင်းလႅင်းၼႆႉ ၵူၼ်းတူၺ်းမီး 12,000 ၸိူဝ်းၼႆႉ။ မိူဝ်ႈၽွင်းယၢမ်းၶႃႈၶဝ်ႈၼႂ်းၸုမ်းၼႂ်းၵုမ်ႇ ဢၼ်ႁဵတ်းထၢမ်တွပ်ႇၵၼ်တင်း ဢၼ်ၵေႃႈ ၶၢဝ်ႇသဵင်ႁူဝ်ၸႂ်ၵူၼ်းမိူင်းၸိူဝ်းၼႆႉ တေႃႇပေႃးဝၢင်းၼႆႉ ၵူၼ်းတူၺ်းၼႆႉ မီး 9,000 ပၢႆၸႃႉၶႃႈၸိူဝ်းၼႆႉ။ ၵွပ်ႈၼၼ်လႄႈ ႁဝ်းၶႃႈလူဝ်ႇလႆႈမေႃလင်၊ ပေႃးႁဝ်းၶႃႈလင်ယဝ်ႉ ႁဝ်းၶႃႈလူဝ်ႇမေႃႁႃတိုဝ်ႉတၢင်း ႁႂ်ႈႁဵတ်းႁႃၵိၼ်ၼႆႉ ၶႃႈၶႂ်ႈလၢတ်ႈၼႄၼွင်ႉၼွင်ႉၶဝ် ၸိူဝ်းထၢမ်မႃးၼေႃႈ။ ဢမ်ႇၵွမ်ႉဝႃႈ ၵူၼ်းႁိူၼ်းယေးယူဝ်းၸွင်ႇႁဝ်းၵေႃႈႁဵတ်းလႆႈ။ မိူဝ်ႈလဵဝ်ၼႆႉ ၶႃႈၶဝ်မီးတိုဝ်ႉတၢင်းၶႂ်ႈႁဵတ်းၼႆႉ မိူၼ်ၼင်ႇ ၸဝ်ႈသင်ႇၶႃႇၶဝ် ၸဝ်ႈၶႅၼ်းႁဵတ်းလႆႈၶႃႈ ၸိူဝ်းၶႅၼ်း IT။ ၵမ်းၼႆႉ ငိုၼ်းၼႆႉ သင်ဝႃႈလႆႈမႃးၼႆ တေလႆႈႁဵတ်းၸိူင်ႉႁိုဝ်ၼႆ ၶဝ်ၸဝ်ႈၶႅၼ်းလႅတ်းယဝ်ႉၶႃႈ။ ၵူၺ်းၵႃႈ တႆးႁဝ်းၶႃႈၼႆႉ မၢင်ၸိူဝ်းၼႆႉ ပေႃးလင်ယဝ်ႉၼႆၵေႃႈ ၶႂ်ႈလႆႈၼႃႈလႆႈတႃၽွမ်ႉၵၼ်ၼႆႉ မိူၼ်ၼင်ႇၶိူဝ်းပိူၼ်ႈၼႆႉ တႃႇပိူၼ်ႈတေလင်ၼႆႉ သင်ဝႃႈပုင်ႇတႅၵ်ႈ ပိူၼ်ႈပဵၼ်ၸဝ်ႈၼင်ႈၵျွင်းၼႃႇလႄႈ ပိူၼ်ႈဢဝ်ၶႅပ်းႁၢင်ႈပိူၼ်ႈသႂ်ႇ ပိူၼ်ႈဢဝ်တၢင်ႇမဵဝ်းသႂ်ႇ ပိူၼ်ႈဢဝ်ႁၢင်ႈတႆးၵေႃႉပိူၼ်ႈသႂ်ႇ။ ၵမ်းၼႆႉ ပေႃးတႆးၵေႃႉပိူၼ်ႈမီးငိုၼ်းလႆႈၶိုၼ်ႈမႃးၼႆႉ တႃႇတေမႃးသၢင်ႈဝတ်ႉဝႃးၽႃသိူဝ်ႇ တႃႇပိူၼ်ႈတေမႃး တူတ်ႇသွပ်ႇၶဝ်ၼႃႇ မၼ်းၶဝ်ႈၸမ်လႆႈ မၼ်းတိူဝ်းလႆႈ ပိူၼ်ႈတေဢဝ်ၸိုဝ်ႈၼႃႈတႃဢူၺ်းၵေႃႉပိူၼ်ႈႁဵတ်းၼႃႇ။ ၶိူဝ်းပိူၼ်ႈတႄႉ ပိူၼ်ႈမီးၼၼ်ႉ ၶဝ်ဝႃႈလႆႈပႃးတဵမ်ၸဝ်ႈသင်ႇၶႃႇတႆးႁဝ်းၼႃႇ။ ပေႃးႁဵတ်းၵေႃႈ ၶႂ်ႈလႆႈၼႃႈလႆႈတႃႁိုဝ်ၼႃႇ။ ၼႂ်းၸဝ်ႈသင်ႇၶႃႇတႆးႁဝ်း ၶႅၼ်းထုၵ်ႇလီႁဵတ်းဢေႃႈၶႃႈ ဢၼ်လင်လင်ၸိူဝ်းၼၼ်ႉၼႃႇ ပုင်ႇတႅၵ်ႈ ႁဵတ်းပဵၼ်ၽႃႇသႃႇ ၸႃႉၵႂႃႇၸိူဝ်းၼႆႉၼေႃႈ။ ႁဵတ်းပဵၼ်ၶူင်သၢင်ႈဢွၵ်ႇမႃး ယူႇထုပ်ႉၼေႃႈ ၽၢႆႇတႆး ၽၢႆႇထႆး ၽၢႆႇမၢၼ်ႈ ၽၢႆႇဢင်းၵိတ်ႉ ၵူၺ်းၵႃႈ ယႃႇဢဝ်ၼႃႈတႃၸဝ်ႈၵဝ်ႇသႂ်ႇ ဢဝ်ဢူၺ်းၵေႃႉၸမ်ၸႂ်ၸဝ်ႈၵဝ်ႇသႂ်ႇ ယဝ်ႉၵေႃႈ ႁူႉဝႃႈၸဝ်ႈၵဝ်ႇပဵၼ်သင်ႇၶႃႇ မၼ်းပတ်ႉၸႂ်ၼႃႇ ငိုၼ်းၼႆႉတေၶဝ်ႈမႃးဢမ်ႇလႆႈၼႃႇ။ ဢဝ်ၸိုဝ်ႈသဵင်ဢူၺ်းၵေႃႉ ဢၼ်ပဵၼ်ၵူၼ်းႁိူၼ်းၼၼ်ႉႁႂ်ႈမၼ်းတေၶဝ်ႈမႃးၵႃႈ။ ပေႃးၶဝ်ႈမႃးၼႃႇ မိူဝ်ႈဝႃႈၸဝ်ႈၵဝ်ႇၼၼ်ႉ မီးငိုၼ်းၼမ်ဢဝ်ၼႃႇ ၶႂ်ႈႁဵတ်းမိူၼ်ၸိူင်ႉပုင်ႇတႅၵ်ႈၼေႃႈ မိူင်းထႆးၵေႃႈမီးဝႆႉၼႃႇ တူဝ်ယၢင်ႇ မႁႃႇသူမ်ပွင်းၶဝ်ၼႆႉ မႁႃႇၽႆးဝၼ်းၶဝ်ၼႆႉ ပိူၼ်ႈႁဵတ်းၼၼ်ဝႆႉၵွၼ်ႇ ၵွၼ်ႇၼႃႈၼၼ်ႉ။ ၵမ်းၼႆႉ ပေႃးပၼ်ႇပၢႆၸီးဝိတ်း ပေႃးဝႃႈယိူင်းဢၢၼ်းထိုင်မႃးၼႃႇ ၸင်ႇၵွႆႈႁဵတ်း ပေႃးပဵၼ်ႁဵတ်းၼၼ်ၼႃႇ သၢဝ်ဢမ်ႇထိုင်လႆႈၶႃႈ။ ဢၼ်ၼႆႉၵေႃႈ မႃးပၼ်တၢင်းႁၼ်ထိုင်ပႃး ၸိူဝ်းဢၼ်ႁူႉထိုင်ႁိုဝ် ဢမ်ႇၼၼ်ၵေႃႈ ဢမ်ႇၶႂ်ႈႁဵတ်းႁိုဝ် ပေႃးႁဵတ်းၵေႃႈ ၶႂ်ႈလႆႈၼႃႈႁိုဝ်ၼႆ ၼႆႉတူၺ်းတူၺ်းဢဝ်ဝူၼ်ႉၵႂႃႇၼေႃႈ။ မီးဢူၺ်းၵေႃႉၶႃႈၵေႃႈ တွင်ႈထၢမ်မႃးၼႆ ၶႃႈၵေႃႈၶိုၼ်းတွပ်ႇၵႂႃႇၶႃႈၼႆၶႃႈၼေႃႈ။ ၵူၺ်းၵႃႈ ၼႂ်းတႆးႁဝ်း ဢၼ်ထုၵ်ႇလီႁဵတ်းၼႆႉ မၼ်းမီးတင်းၼမ်ၶႃႈ။ ၵူၺ်းၵႃႈ တႆးႁဝ်းဢမ်ႇႁဵတ်းၼေႃႈ။ ပေႃးပိူၼ်ႈႁဵတ်းၵႂႃႇၼႆ တႆးႁဝ်းပႂ်ႉသႄႉၵူၺ်းၶႃႈ။ ဢေႃႈၶႃႈ ၶႂ်ႈလၢတ်ႈၼႄၸိူင်ႉၼႆၶႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။